မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မီးၵူၼ်းႁၢႆႉ လွမ်တႅပ်းဢဝ် ၵွၵ်းႁူဝ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၵႂၢႆးဢွၼ်ႇတူၵ်းၼမ်ႉမေႃႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ဢၼ်လီတူၵ်းဢူၵ်းတူၵ်းၸႂ် မီးၵူၼ်းႁူပ်ႉထူပ်းႁၼ် ၵွၵ်းႁူဝ်ၽြႃးပဵၼ်ၸဝ်ႈ ဢႃႇယုဢသၢၵ်ႈမွၵ်ႈ 100 ပီၼႆႉယဝ်ႉ ထုၵ်ႇၺႃးၵူၼ်းႁၢႆႉၼႆႉ လွမ်တႅပ်း ႁႅဝ်ၵေႃႈ ဢဝ်မႃးဝႆႉတႂ်ႈတူၼ်ႈမႆႉ တီႈႁိမ်းႁွမ်းသဵၼ်ႈတၢင်း ၼရေးသူၼ် ၾၢႆႇတၢင်းလင် ဝတ်ႉမႁႃႇထၢတ်ႈ ၸႄႈဝဵင်းၽြႃးၼၶွၼ်းသီဢယုထယႃး ၸႄႈတွၼ်ႈၽြႃးၼၶွၼ်းသီဢယုထယႃး မိူင်းထႆးၼႆဢေႃႈ။ ႁူပ်ႉထူပ်းႁၼ်ဝႃႈ ႁွႆးတႅပ်းၼၼ်ႉ ပဵၼ်ႁွႆးမႂ်ႇမႂ်ႇၵူၺ်း ၶႃႈလၢမ်းဝႃႈ ၵူၼ်းႁၢႆႉၼၼ်ႉၶႃႈၼႃ လႅပ်ႈတေမႃးလွမ်တႅပ်း ႁႅဝ်ၵေႃႈ တေဢဝ်ၵႂႃႇၶၢႆႁႃႉသင်ႁႃႉ ႁဵတ်းၸိူင်ႉၼႆၶႃႈ။ သေၵေႃႈ လႅပ်ႈတေၺႃး ပိူင်ပဵၼ်လၢၵ်ႇလၢၵ်ႇလၢႆးလၢႆး ဢၼ်ဢဝ်တႃတူၺ်းဢမ်ႇႁၼ် ထိုင်တီႈပေႃးၵူဝ် သေၵေႃႈ ဢမ်ႇႁတ်းဢဝ်ၵႂႃႇႁေ ဢဝ်မႃးဝႆႉတႂ်ႈတူၼ်ႈမႆႉၼႆႉ ၸိူင်ႉၼႆဢေႃႈ။ ၼၢႆးၶျၢတ်ႉဝၢၼ်ႇ ဢႃႇယုလႆႈ 59 ပီ လၢတ်ႈၼႄဝႃႈ ဢူၺ်းၵေႃႉမၼ်းၸၢႆးၼၼ်ႉၶႃႈ လႆႈမႃးႁူတ်းၼမ်ႉတူၼ်ႈမႆႉ တီႈႁိမ်းႁွမ်းၼၼ်ႉ သေၵေႃႈ ႁူပ်ႉထူပ်းႁၼ် ၵွၵ်းႁူဝ် ႁုၼ်ႇႁၢင်ႈၽြႃးပဵၼ်ၸဝ်ႈၶႃႈ မႃးဝၢင်းဝႆႉယူႇတီႈတႂ်ႈတူၼ်ႈမႆႉၼႆႉၼႆၼေႃႈ။ ၵေႃႈတူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈ သေၵေႃႈ လႆႈလၢတ်ႈမႃးတီႈဢူၺ်းၵေႃႉဝႃႈ သင်ဝႃႈႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈမႃးတူၺ်းၼႆၵေႃႈ သမ်ႉႁၼ်တႄႉၸိူင်ႉၼႆ ႁႅဝ်ၵေႃႈ ၶဝ်ၼႆႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ ၵွၵ်းႁူဝ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈဢၼ်ၼႆႉၶႃႈ လႅပ်ႈတေထုၵ်ႇၺႃး ၵူၼ်းမႃးလွမ်လၵ်ႉ ၼၼ်ႉၼႃႇၼေႃႈ။ ႁႅဝ်ၵေႃႈ ဢၢင်ႈတေဢဝ်ၵႂႃႇၶၢႆႁႃႉသင်ႁႃႉၸိူင်ႉၼႆ ၵူၺ်းၵႃႈဝႃႈ ၵူၼ်းႁၢႆႉၼၼ်ႉ လႅပ်ႈတေၵူဝ်ဢမ်ႇႁတ်း ႁႅဝ်ၵေႃႈ ထိုင်တီႈဢဝ်မႃးဝႆႉတႂ်ႈတူၼ်ႈမႆႉၼႆႉ ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈဢၼ်ၵဝ်ႇၵႄႇၼႂ်းပိုၼ်ႉတီႈ ႁႅဝ်ၵေႃႈ မီးလွင်ႈထွတ်ႈထွတ်ႈမႅတ်ႈမႅတ်ႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၼႆ ၶဝ်ၼႆႉၵေႃႈ လႆႈၵပ်းသၢၼ်တင်းၽူႈသိုဝ်ႇၶၢဝ်ႇ လႄႈ ၽူႈမီးပုၼ်ႈၽွၼ်းၶဝ် မႃးထတ်းမႃးတူၺ်းႁေ ႁဵတ်းၼၼ်ၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ပေႃးဝႃႈမႃးတူၺ်းတႄႉၵေႃႈၼႆ လွင်ႈႁူပ်ႉထူပ်းႁၼ် ၵွၵ်းႁူဝ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈၼႆႉၶႃႈ ပဵၼ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈ ဢၼ်မီးဢႃႇယုဢသၢၵ်ႈမွၵ်ႈ 100 ပီ လႄႈ ၸိူင်ႉၼႆယဝ်ႉၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇၸၢင်ႈလၢတ်ႈလႆႈႁူဝ်ပၢၵ်ႇတဵမ်ဝႃႈ လွင်ႈတၢင်းငဝ်ႈငႃႇမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈ။ ပေႃးယဝ်ႉၵေႃႈ ၵူၼ်းႁၢႆႉၼႆႉ ၵႂႃႇလွမ်တႅပ်းဢဝ် ၵွၵ်းႁူဝ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈ ဢၼ်မီးဝႆႉယူႇၼႂ်းပိုၼ်ႉတီႈလႂ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေၵူတ်ႇထတ်းတူၺ်း လၢႆတီႈလၢႆတၢင်းသေၵေႃႈ တေၸွမ်းႁႃတူဝ်ၵူၼ်းႁၢႆႉၼႆႉ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆဢေႃႈ။ ၼႂ်းတွၼ်ႈၼႆႉ သင်ဝႃႈၶႃႈႁဝ်းၸႂ်ႉထွႆၵႂၢမ်းတီႈမၼ်းဢမ်ႇပေႃးၵိုင်ႇငၢမ်ႇၼႆၵေႃႈ ယွၼ်းၼွမ်းယႂ်ႇၼမ်ၼႆၶႃႈၼေႃႈ။ ၶႃႈမၼ်ႈၸႂ်ဝႃႈ ၸွမ်းၼင်ႇၽႃႇသႃႇပႃႇလိယဝ်ႉ တေလႆႈဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈဢေႃႈ။ ၵူၼ်းႁၢႆႉၼႆႉ ၶဝ်ၵေႃႈၵႂႃႇတႅပ်းႁႅဝ်ၵေႃႈ ဢဝ်မႃးဝၢင်းဝႆႉတႂ်ႈတူၼ်ႈမႆႉၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵႂၢႆးဢွၼ်ႇတူၵ်းၼမ်ႉမေႃႇၼႆဢေႃႈၼႆႉ မိူဝ်ႈဝၼ်းထီႉ 15 ၶႃႈ ယွၼ်းၼွမ်းၶႃႈ မိူဝ်ႈဝႃးၼႆႉၵူၺ်းၶႃႈၼေႃႈ။ ၶၢဝ်းယၢမ်းဝၢႆးဝၼ်း 2 မူင်းၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈၼၢင်းသမၢၼ်ၼႆဝႃႈ ၵႂၢႆးဢွၼ်ႇတူဝ်ၼိုင်ႈ ဢႃႇယုၸင်ႇႁႃလႆႈ 1 ပီၵူၺ်းၶႃႈ ပလၢတ်ႈတူၵ်းၼမ်ႉမေႃႇ ပဵၼ်ၼမ်ႉမေႃႇၵဝ်ႇၼႆၶႃႈ ဝႃႈၼႆၼႃႇ။ ၶိုၼ်ႈႁင်းၵူၺ်းၵေႃႈဢမ်ႇလႆႈ မႃးၸွႆႈထႅမ်ပၼ်ဢိတ်းၼိုင်ႈၶႃႈ ၸိူင်ႉၼႆၼေႃႈ။ ဝၢႆးလင်သေ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈၵပ်းသိုပ်ႇၵပ်းသၢၼ်ၵၼ် တင်းၾၢႆႇၵဵဝ်ႇၶွင်ႈ လၢႆပႃႈလၢႆၾၢႆႇသေ လႆႈလူင်းပိုၼ်ႉတီႈ မႃးၸွႆႈမႃးထႅမ်ၶႃႈ။ ပေႃးဝႃႈမႃးထိုင်ယဝ်ႉၵေႃႈ ႁူပ်ႉထူပ်းႁၼ် ၼွင်ႉၵႂၢႆးဢွၼ်ႇၶႃႈၼေႃႈ ပဵၼ်ၵႂၢႆးမႄႈ ၸိုဝ်ႈႁွင်ႉဝႃႈ မႃႇလိ ၼႆဝႃႈၼႃႇ ဢႃႇယုလႆႈ 1 ပီၶႃႈ တူၵ်းၵႂႃႇမီးဝႆႉတီႈၼႂ်းၼမ်ႉမေႃႇၵဝ်ႇႁႂ်ႈၼႆၶႃႈၼႃႇ တၢင်းလိုၵ်ႉၼႆႉ မွၵ်ႈ 2 မဵတ်ႉ ၸိူင်ႉၼႆဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႄႈ တၢင်းၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈၸွႆႈၵၼ်ၶုတ်းပၢၵ်ႇၼမ်ႉမေႃႇႁႃႉ ယဝ်ႉၵေႃႈ လႆႈၸွႆႈၵၼ်လၢႆၸိူဝ်ႉလၢႆပိူင်ၶႃႈၼေႃႈ။ လိုၼ်းသုတ်းၼႆႉၵေႃႈ ၸွႆႈထႅမ်ဢဝ်ၵႂၢႆးၼႆႉ ၶိုၼ်ႈမႃးလႆႈၼင်ႇလွတ်ႈၽေးၼႆၶႃႈ။ လိူဝ်သေၼၼ်ႉၵေႃႈ လႆႈၸႂ်ႉပႃးလူတ်ႉမႅၵ်ႉၶူဝ်း သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လႆႈၸႂ်ႉၶၢဝ်းယၢမ်းႁိုင်မွၵ်ႈ 3 ၸူဝ်ႈမူင်း ၸိူဝ်းၼႆႉ ၸင်ႇၵွႆႈၸၢင်ႈၸွႆႈထႅမ်မႃးလႆႈၼႆၶႃႈ။ ဢၼ်ပဵၼ်ၵူၼ်းဝၢၼ်ႈလႄႈ တင်းၸဝ်ႈၵႂၢႆးၼႆႉတႄႉၵေႃႈ ဢွၼ်ၵၼ်ၸူမ်းၸူမ်းသိူဝ်းသိူဝ်း ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ယိၼ်းၸူမ်းထိုင်ၾၢႆႇၸွႆႈထႅမ်ၶဝ် တီႈမႃးၸွႆႈမႃးထႅမ်သေၵေႃႈ ထိုင်တီႈပေႃးဢွင်ႇမၢၼ်ၵႂႃႇ ၼႂ်းပွၵ်ႈၵမ်းၼႆႉ။ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉၽွင်ႈ ဢဵတ်းလူပိူၼ်ႈၼႃႇၼႆၶႃႈၼေႃႈ။ မၢင်ပွၵ်ႈၼႆႉၼႃႇ ၼမ်ႉမေႃႇၵဝ်ႇ ၼမ်ႉမေႃႇႁၢမ်းၸိူင်ႉၼႆၼႆႉ ပေႃးဝႃႈပိူၼ်ႈဢမ်ႇပိၵ်ႉၼႆၵေႃႈ လီၵူဝ်ဝႆႉၼင်ႇၵဝ်ႇၶႃႈၼေႃႈ။ မၢင်ပွၵ်ႈမၢင်လႂ် ၵူၼ်းဢၼ်တီႈပိူၼ်ႈၵွၼ်ႇလႄႇထိူၼ်ႇႁႃႉသင်ႁႃႉၼႆ မၼ်းသမ်ႉပဵၼ်ယုမ်ႇၼႃႇၼေႃႈ မီးမႂ်မႆႉမႂ်တွၵ်ႇ မီးတူၼ်ႈယိူဝ်ႈယႃႈ ႁႄႉဝႆႉ ဢမ်ႇႁူႉဝႃႈပဵၼ်ၼမ်ႉမေႃႇ ႁႄႉဝႃႈပလၢတ်ႈတူၵ်းၵႂႃႇၼႆ ဢူဝ်ႈ လီၵူဝ်ၼႃႇ။ ဢၼ်ၼႆႉယင်းၵၢမ်ႇလီၶႃႈၼႃႇ မၼ်းတိုၼ်ႈၼေႃႈ ပေႃးဝႃႈပဵၼ်ၼမ်ႉမေႃႇတီႈလိုၵ်ႉလိုၵ်ႉၼႆတႄႉၵေႃႈ ၶႂ်ႈဝႃႈႁိုဝ်ၶႃႈၼႃႇ ၵေႃႈၸူမ်းၸူမ်းၶႃႈၼေႃႈ လွတ်ႈၽေးယဝ်ႉၼႆၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶၼ်ၶမ်းဢိတ်းၼိုင်ႈၼေႃႈ။ သၢႆငၢႆငဝ်းလၢႆးၶၼ်ၶမ်း ၼႂ်းဝၼ်းမိူဝ်ႈၼႆႉ ပဵၼ်ႁိုဝ်ၽွင်ႈၶႃႈ။ ငဝ်းလၢႆးပွတ်းဝၼ်းဢွၵ်ႇၵၢင်တႄႉ တေပဵၼ်ႁိုဝ်ပဵၼ်ႁႃၵႂႃႇတႄႉၵေႃႈ ဢမ်ႇႁူႉၶႃႈၼေႃႈ။ ၵမ်းမႃးၼႆႉၵေႃႈ တေမႃးဢပ်ႉတဵတ်ႉၼႄပၼ်ပီႈၼွင်ႉၶႃႈၵႂႃႇၼႆၶႃႈဢေႃႈ။ ၶၼ်ၶမ်းၼႂ်းဝၼ်းထီႉ 15 တွၼ်ႈၵၢင်ၶမ်ႈၶႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 72,700၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,900။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,252၊ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,700 ၼႆၶႃႈ။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းထႆး။ ၵမ်းၼႆႉႁဝ်းၶႃႈမႃးတူၺ်းၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ ၶၼ်ၶမ်းတီႈၼႂ်းမိူင်းႁဝ်းၼႆႉ 1 ၵျၢပ်ႈၼေႃႈ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10 လၢၼ်ႉ 5 သႅၼ်၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10 လၢၼ်ႉ 6 သႅၼ်။ ၶမ်းႁၢင်ႈၶိူင်ႈ 15 ပႄးၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 98,800,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,980,000 ၶႃႈ။ မႃးထႅင်ႈၶႃႈ သၼတိတ်ႉ သၼိတိတ်ႉၶႃႈၼေႃႈ ပၢၼ်မႂ်ႇ 16 ပႄး ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,320,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,420,000 ၼႆၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,710,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,810,000 ၶႃႈ။ ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းတႆးလႄႈ မိူင်းႁူမ်ႈတုမ် ဝႃႈၸိူင်ႉၼႆၶႃႈဢေႃႈ။ ၶၼ်ၶမ်းၼႆႉတႄႉၵေႃႈ ယင်းတိုၵ်ႉသွၼ်ႇဝႃႈၵႃႈယူႇၶႃႈၼေႃႈ။ တႃႇမၼ်းတေလူင်းၶိုၼ်း မိူၼ်ၸိူင်ႉမိူဝ်ႈၵူႈပွၵ်ႈတႄႉ ဢမ်ႇငၢႆႈယဝ်ႉၶႃႈယဝ်ႉၼေႃႈ ပီႈၼွင်ႉႁဝ်း ၸွင်ႇဝႃႈၸိူင်ႉၼၼ်ၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။